မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၸၢႆးတႆးၵေႃႉၼိုင်ႈ ထုၵ်ႇၺႃးၵူၼ်းလၢႆၵေႃႉ ႁဵတ်းတီႈၽၼ်းပႃးတီႈၵွၵ်းႁူဝ် တၢင်းပွတ်းတွၼ်ႈမိူင်းၵွၵ်ႇ ၵုင်းထဵပ်ႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 ပီ 2025 ၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတီႉၺွပ်းၵုမ်းတူဝ် ၵူၼ်းၸိူဝ်းဢၼ်ႁဵတ်းတီႈၸၢႆးတႆးၵေႃႉၼႆႉယဝ်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈၼႆ မီးၸၢႆးတႆးၵေႃႉၼိုင်ႈ ၵႂႃႇယွၼ်းတၢင်းၸွႆႈထႅမ်တီႈၽဵၵ်ႉ สายไหมต้องรอด ဝႃႈထုၵ်ႇၺႃး ၸုမ်းၵူၼ်းၼုမ်ႇယၢင်းၶႃႈၼေႃႈ ႁူမ်ႈၵၼ်ႁႅဝ်ၵေႃႈ ႁဵတ်းတီႈမၼ်းၸၢႆး ၽၼ်းပႃးတီႈၵွၵ်းႁူဝ် ထိုင်တီႈပေႃးလႆႈယဵပ်ႉ 10 ၶဵမ်ၼႆၶႃႈ။ ၽူႈၵေႃႇတင်ႈၽဵၵ်ႉ สายไหมต้องรอด ၶႃႈၼေႃႈ ၵေႃႈလႆႈဢွၼ်ဢဝ်ၸၢႆးတႆးၵေႃႉၼႆႉ ၸိုဝ်ႈႁွင်ႉဝႃႈ ၸၢႆးၵႅဝ်ႈၶမ်း ဢႃႇယုလႆႈ 25 ပီ လူင်းပိုၼ်ႉတီႈၵႂႃႇတီႈႁိမ်းႁွမ်းသႅင်ႇ တီႈဢၼ်ပဵၼ်ၶႃႈၼေႃႈ ဢၼ်မီးဝႆႉယူႇတီႈသဵၼ်ႈတၢင်းသုၶုမ်ဝိတ်ႉ ဢိူင်ႇသမ်ရူင်းၼိူဝ် ၸႄႈဝဵင်းမိူင်း ၸႄႈတွၼ်ႈသမုတ်ႉပရႃးၵၢၼ်။ ဝၢႆးလင်သေ ၸၢႆးၵႅဝ်ႈၶမ်းၶႃႈ လႆႈတၢင်ႇယိုၼ်ႈယွၼ်းတၢင်းၸွႆႈထႅမ်ၵႂႃႇတီႈၽဵၵ်ႉဝႃႈ ထုၵ်ႇၺႃး ၸုမ်းၵူၼ်းၼုမ်ႇၸၢဝ်းၵရိၼ်ႇၶႃႈၼႃႇ ႁူမ်ႈၵၼ်သေၵေႃႈ ႁဵတ်းတီႈမၼ်းၸၢႆး ထိုင်တီႈပေႃးလႆႈယဵပ်ႉ 10 ၶဵမ်။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၶၢဝ်းယၢမ်းတဵင်ႈၶိုၼ်းၸၢႆးတီ 1 ဝၼ်းထီႉ 12 လိူၼ်ထူၼ်ႈ 10 တီႈပူၼ်ႉမႃးၼၼ်ႉၼႆဢေႃႈ။ ၸၢႆးၵႅဝ်ႈၶမ်းလၢတ်ႈၼႄဝႃႈ ၶမ်ႈၶိုၼ်းၼၼ်ႉ မိူဝ်ႈၽွင်းတီႈမၼ်းၸၢႆး သိုဝ်ႉတၢင်းၵိၼ်တၢင်းယမ်ႉတီႈၼႂ်းသႅင်ႇႁႅဝ်ၵေႃႈ ပႆဢွၵ်ႇမႃးၼႆၵေႃႈ လႆႈႁူပ်ႉထူပ်းႁၼ် တေမီးၸုမ်းၵူၼ်းၼုမ်ႇယူႇမွၵ်ႈ 10 ၵေႃႉၸိူဝ်းၼႆႉ ယိပ်းတင်းမိတ်ႈတင်းႁၢင်ႈႁႄၼေႃႈ။ ၼိုင်ႈၼႂ်းၼၼ်ႉၼႆၵေႃႈ ထၢမ်မၼ်းၸၢႆးၼၼ်ႉၶႃႈၼႃႇၼေႃႈ ဝႃႈပဵၼ်ၵူၼ်းထႆးယူႇႁႃႉႁႄၼႆ မၼ်းၸၢႆးၼႆၵေႃႈ ယင်းဢမ်ႇပႆႇတၼ်းလႆႈတွပ်ႇဝႃႈၸိူင်ႉႁိုဝ်ၼႆၵေႃႈ ထုၵ်ႇၺႃးၽၼ်းၵႂႃႇတီႈၵွၵ်းႁူဝ်ၼၼ်ႉၵမ်းလဵဝ်ၼေႃႈ။ ၵမ်းၼၼ်ႉၼႆၵေႃႈ ၸိူဝ်းၶဝ်ၼႆၵေႃႈ မႃးႁူမ်ႈၵၼ်သေၵေႃႈ ႁဵတ်းတီႈမၼ်းၸၢႆး ဝၢႆးသေႁဵတ်းတီႈမၼ်းၸၢႆးယဝ်ႉၵေႃႈ ဢွၼ်ၵၼ်ပၢႆႈၼီၵႂႃႇႁဵတ်းၼႆၶႃႈဢေႃႈ။ ၸၢႆးၵႅဝ်ႈၶမ်း ယိုၼ်ယၼ်လၢတ်ႈဝႃႈ ဢမ်ႇတွၼ်ႉယၢမ်ႈမီးလိူင်ႈၸွမ်းၽႂ်မႃးသေပွၵ်ႈႁဵတ်းၼႆ ဝၢႆးလင်သေ ပဵၼ်ယဝ်ႉၼႆ မၼ်းၸၢႆးၼႆၵေႃႈ လႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈသမ်ရူင်းၼိူဝ် ၵူၺ်းၵႃႈဝႃႈ ဢမ်ႇမီးလွင်ႈၶိုပ်ႈၼႃႈၼႆလႄႈ မၼ်းၸၢႆးၵေႃႈ ႁူႉသိုၵ်းဝႃႈ ၵူဝ်မႆႈၸႂ် ၵူဝ်တေၺႃးထုၵ်ႇၺႃးႁဵတ်းႁၢႆႉထႅင်ႈ ႁဵတ်းၸိူင်ႉၼႆသေလႄႈ ၸင်ႇလႆႈၵႂႃႇယွၼ်းတၢင်းၸွႆႈထႅမ်တီႈၽဵၵ်ႉ สายไหมต้องรอด ၼႆၶႃႈဢေႃႈ။ တၢင်းၾၢႆႇၽူႈၵေႃႇတင်ႈၽဵၵ်ႉ สายไหมต้องรอด ၶႃႈၼေႃႈ ၵေႃႈလၢတ်ႈဝႃႈ လွင်ႈတၢင်းပိူင်ပဵၼ်ၼႆႉ တေလႆႈဝႃႈပဵၼ်ၽေးတေႃႇတူင်ႇဝူင်းၵူၼ်း ယွၼ်းၾၢၵ်ႇထိုင် ၾၢႆႇၽူႈမီးပုၼ်ႈၽွၼ်း ၾၢႆႇပလိၵ်ႈတီႈႁူင်းပလိၵ်ႈသမ်ရူင်းၼိူဝ် လႄႈ ၽူႈၵဵဝ်ႇၶွင်ႈ ၽူႈယႂ်ႇၵူၼ်းလူင် တီႈၼႂ်းၸႄႈတွၼ်ႈသမုတ်ႉပရႃးၵၢၼ် ႁႂ်ႈႁိပ်ႈၼႅတ်ႈၸွမ်းႁႃတူဝ်ၵူၼ်းတီႈဢၼ်ႁဵတ်းၼႆႉ ႁႂ်ႈလႆႈဝႆးဝႆးသေၵမ်းၼႆၶႃႈ။ ယဝ်ႉၵေႃႈလၢတ်ႈထႅင်ႈဝႃႈ သင်ဝႃႈပွႆႇဝႆႉ ပေႃးဝႃႈၼႆၸိုင် တေႁဵတ်းႁႂ်ႈၸုမ်းၸိူဝ်းၶဝ်ၸိူဝ်းၼႆႉ ဢမ်ႇၵူဝ်ပၵ်း ဢမ်ႇၵူဝ်မၢႆမီႈႁႅဝ်ၵေႃႈ ၵူဝ်မၼ်းတေပဵၼ်ၸိူင်ႉၼင်ႇၼႆထႅင်ႈ ႁဵတ်းၼႆၼႆၶႃႈဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးၼႂ်းဝၼ်းထီႉ 16 လိူၼ်ထူၼ်ႈ 10 ပီ 2025 ၼႆႉၶႃႈၼႃႇ ၽူႈမီးပုၼ်ႈၽွၼ်းၶဝ်တီႈႁူင်းပလိၵ်ႈသမ်ရူင်းၼိူဝ်ၼႆႉၵေႃႈ လႆႈႁူမ်ႈၵၼ်သေ တီႉၺွပ်းၵုမ်းတူဝ် ၸုမ်းၵူၼ်းၼုမ်ႇဢၼ်ႁဵတ်းတီႈၸၢႆးၵႅဝ်ႈၶမ်းၼႆႉ လႆႈယဝ်ႉ တင်းသဵင်ႈတင်းမူတ်းႁႃႈၵေႃႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉၵေႃႈပဵၼ်ယၢင်း ထႆးၶဝ်တႄႉၵေႃႈတေႁွင်ႉဝႃႈ ၵရိၼ်ႇ ဝႃႈႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ ယိုတ်းလႆႈပႃးမိတ်ႈ ယဝ်ႉၵေႃႈ ယႃႈၽွင်ၶၢဝ်ၼႆႉ 4 ၵရမ်ႇ ယႃႈဢၼ်ပဵၼ်မဵတ်ႉၼႆႉ ၸႂ်ႉ 11 မဵတ်ႉၶႃႈ။ တီႉၺွပ်းၵုမ်းတူဝ်လႆႈတီႈဢိူင်ႇသမ်ရူင်းၼိူဝ် ၸႄႈဝဵင်းမိူင်း ၸႄႈတွၼ်ႈသမုတ်ႉပရႃးၵၢၼ်ၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး ဝႃႈၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသၢၼ်မိူင်းပရႃးၵၢၼ် လႆႈတႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႂ်းတွၼ်ႈၼႆႉၼႆႉၵေႃႈ ၶႂ်ႈယွၼ်းပၼ်တၢင်းၶႆႈၸႂ်ဢိတ်းၼိုင်ႈၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ ၵူၼ်းၼုမ်ႇႁဝ်းလႄႈ ၸိူဝ်းၼႆႉၶႃႈၼႃႇ သင်ၸိူဝ်ႉၼင်ႇဝႃႈ ထုၵ်ႇၺႃးပိူၼ်ႈႁဵတ်းတီႈႁႃႉ ထုၵ်ႇၺႃးပိူၼ်ႈႁဵတ်းတီႈသင်သင် ၸိူင်ႉႁိုဝ်ၸိူင်ႉႁႃၼႆၵေႃႈ ၶႂ်ႈယွၼ်းလၢတ်ႈဝႃႈ ယႃႇပေၸႂ်ႉလၢႆးႁၢဝ်ႈလၢႆးၵျၢမ်း ဢမ်ႇၼၼ်ၵေႃႈ ၵႂႃႇၸူဝ်းၵႂႃႇႁွင်ႉဢူၺ်းၵေႃႉသေၵေႃႈ ၶိုၼ်းၵၼ်ႁႅဝ်ၵေႃႈ မႃးတွပ်ႇၸႃးပိူၼ်ႈၶိုၼ်း လူၺ်ႈလၢႆးႁၢဝ်ႈလၢႆးၵျၢမ်းၼႆၼေႃႈ။ ၵူၺ်းၵႃႈဝႃႈ ႁႂ်ႈႁဵတ်းမိူၼ်ၸိူင်ႉၼင်ႇဢၼ်ၸၢႆးၵႅဝ်ႈၶမ်းႁဵတ်းၼႆႉၼႆၶႃႈၼေႃႈ။ ပေႃးဝႃႈမၼ်းၸၢႆးထုၵ်ႇၺႃးႁဵတ်းယဝ်ႉၼႆၵေႃႈ မၼ်းၸၢႆးၼႆႉၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈ ပေႃးဝႃႈမၼ်းပႆႇၶိုပ်ႈၼႃႈသင်သင်ၸိူင်ႉႁိုဝ်ၼႆၵေႃႈ ၵႂႃႇယွၼ်းတၢင်းၸွႆႈထႅမ်တီႈၾၢႆႇၸွႆႈထႅမ်ၼႆၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ဢၼ်ၼႆႉပဵၼ်လွင်ႈႁဵတ်းတၢင်းသၢင်ႈတီႈမၼ်းထုၵ်ႇမႅၼ်ႈယဝ်ႉၼႆၶႃႈၼေႃႈ ဢၼ်ၸၢႆးၵႅဝ်ႈၶမ်းႁဵတ်းၼႆႉၼႆၶႃႈ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၼႆႉ မၼ်းမီးပၵ်းမီးပိူင်ၼႆၶႃႈၼေႃႈ လႃႈလီႈႁဵတ်းဢမ်ႇလႆႈၶႃႈ။ မိူဝ်ႈဝႃႈထုၵ်ႇၺႃးပူၼ်ႉပႅၼ်လွင်ႈတၢင်းသင်သေဢမ်ႇဝႃႈၼႆၵေႃႈ ႁႂ်ႈလႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉ လီလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉလႆႈႁပ်ႉထွမ်ႇၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼႃႇ။ ယဝ်ႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၼင်ႇႁိုဝ်ၵူၼ်းၼုမ်ႇ ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေလႆႈႁူႉဝႃႈ သင်ဝႃႈပဵၼ်ႁိုဝ်မႃးၼႆၵေႃႈ ႁဵတ်းၸိူင်ႉၼင်ႇၸၢႆးၵႅဝ်ႈၶမ်းၼႆႉၼႆၶႃႈၼေႃႈ ၵေႃႈႁႂ်ႈသျႄးၵႂႃႇသေၵမ်းၼႆၶႃႈၼႃႇ။ ယဝ်ႉၵေႃႈ ႁၼ်ၼင်ႇႁိုဝ်ႁႂ်ႈၸၢႆးၵႅဝ်ႈၶမ်း ပေႃးတေလႆႈႁပ်ႉထွမ်ႇပႃးၼႆၶႃႈၼေႃႈ ဝႃႈ ဢၼ်တီႈမၼ်းၸၢႆးႁဵတ်းသၢင်ႈၵႂႃႇၼႆႉ မၼ်းၵေႃႈပဵၼ်လွင်ႈတီႈလီလႄႈ ယုမ်ႇယမ်ဝႃႈ တေၸၢင်ႈပဵၼ် တူဝ်ယၢင်ႇ တွၼ်ႈတႃႇၼွင်ႉၼွင်ႉၶဝ် ၵူၼ်းၼုမ်ႇၶဝ် မၢင်ၵေႃႉမၢင်ၵူၼ်းၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ထုၵ်ႇၺႃးပိူၼ်ႈႁဵတ်းတီႈ ၼိုင်ႈ သွင် သၢမ် တေလႆႈႁဵတ်းၸိူင်ႉႁိုဝ်လႄႈ ၸိူဝ်းၼႆႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။